ၼေႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မႂ်ႇသုင်ၵူႈၵေႃႉၵူၼ်းၶႃႈ မႂ်ႇသုင်ၶႃႈ။ မႃးတူပ်းတၵၼ်ၼႂ်းလၢႆးၵၢၼ်ၶၢဝ်ႇၸၼ်ႉၼမ်ႉၼႆႉ သႅင်ၵေႃႈမီးဝေးလႃးယူႇပရမၢၼ်း 10 ၼႃးထီးၼေႃႈ ပီႈၼွင်ႉၶႃႈၼေႃႈ။ ၶမ်ႈၶိုၼ်းၼႆႉ ၵွၼ်ႇၼွၼ်း ၵွၼ်ႇၵိၼ်ၶဝ်ႈ မၼ်းၵေႃႈ ပီႈၼွင်ႉႁဝ်းၵိၼ်ၶဝ်ႈၵၼ်ယဝ်ႉၶႃႈယူဝ်ႉ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပီႈၼွင်ႉၸိူဝ်ႉၵိူဝ်းၵဝ်ၶႃႈတင်းသဵင်ႈ ဢၼ်ႁဝ်းၶႃႈ လွင်ႈၸဵပ်းၸႂ်ၼႆႉ ပီႈၼွင်ႉၶႃႈၼႃႇ ပိူၼ်ႈလွၵ်ႇႁဝ်းၶႃႈၼႆႉ ၸဵပ်းၸႂ်ၼိုင်ႈပုၼ်ႈၼႃႇ ပီႈၼွင်ႉၶႃႈၼေႃႈ။ ပိူၼ်ႈလွၵ်ႇႁဝ်းၶႃႈၼႆႉ ၸဵပ်းၸႂ်ၼိုင်ႈပုၼ်ႈ။ ၵူၺ်းၼႃႇ ပေႃးဝႃႈတႆးတေႃႇတႆးလႄႈ ႁဝ်းႁႃးၼင်ႇၵၼ် မႃးလွၵ်ႇၵၼ်ထႅင်ႈၼႆ ၸဵပ်းၸႂ်သွင်ပုၼ်ႈ ပီႈၼွင်ႉၼႃႇ။ ဢႃႈ ႁိူၺ်း ၸဵပ်းၸႂ်သွင်ပုၼ်ႈၶႃႈ ပီႈၼွင်ႉၶႃႈၼႃႇ လွင်ႈလွၵ်ႇၵၼ်ၼႆႉၼႃႇ ၼႃႇ။ သြႃႇၸေႃႇၵဵင်းမႆႇ သုင်ၶႃႈ သုင်ၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈပႅတ်ႉလႅၼ်လႄႈ လွင်ႈယွၵ်ႇလႅၼ်ၵဝ်းၵၼ်ၼႆႉ ပိူၼ်ႈလွၵ်ႇႁဝ်းၶႃႈၼႆႉ ၸဵပ်းၸႂ်ၼိုင်ႈပုၼ်ႈ။ ႁဝ်းၼိူဝ်ႉလိူတ်ႈၸိူဝ်ႉၶိူဝ်းၸိူဝ်ႉၸၢတ်ႈလဵဝ်ၵၼ် လွၵ်ႇၵၼ်ၼႆႉ ႁဝ်းၶႃႈ ၸဵပ်းၸႂ်သွင်ပုၼ်ႈသၢမ်ပုၼ်ႈၶႃႈ ပီႈၼွင်ႉႁဝ်းၶႃႈၼႃႇ။ ႁဵတ်းလႄႈဝႃႈၼၼ်ၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ တေပႃးပီႈၼွင်ႉႁဝ်းၶႃႈ ၵႂႃႇတူၺ်းလွၵ်းလၢႆး ဢၼ်ပဵၼ် SSPP သိုၵ်းပႃႇတီႇမႂ်ႇသုင်ဝၢၼ်ႈႁႆး ဢၼ်ပဵၼ်သိုၵ်းၵိၼ်ၸၢင်ႈ ၸၢဝ်းဝႃႉ ဢၼ်မႃးသုၵ်ႉယုင်ႈဢူၼ်ၵဝ်ႇ တဝ်ၶိုၼ်ႈတဝ်လူင်း ထဝ်ႈၵႂႃႇထဝ်ႈၶိုၼ်း ၼႂ်းၸိူဝ်ႉၶိူဝ်း ၼႂ်းဝၢၼ်ႈတႆး ပီႈၼွင်ႉပွတ်းႁွင်ႇႁဝ်းၶႃႈ ယၢမ်းလဵဝ်ၼႆႉၼႆႉ ႁဝ်းၶႃႈၸင်းဝႃႉႁႃႉၼႆ ႁဝ်းၶႃႈဢမ်ႇၸင်းၶႃႈ။ ပီႈၼွင်ႉၼႃႇ ႁဝ်းၶႃႈဢမ်ႇၸင်း ၸင်းဝႃႉႁႃႉၵေႃႈဢမ်ႇၸင်း ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၸင်ႇလႆႈလၢတ်ႈလွင်ႈလူၺ်ႈၶူဝ်းၶဵဝ်ၵွၼ်ႇ ဢွၼ်တၢင်းသုတ်း။ ဢၼ်ပိူၼ်ႈလွၵ်ႇႁဝ်းၼၼ်ႉ ၸဵပ်းၸႂ်ၼိုင်ႈပုၼ်ႈၼၼ်ႉ မၼ်းပဵၼ်ၽႂ်လႃႇ။ ပဵၼ်မၢၼ်ႈၶႃႈ ပီႈၼွင်ႉၼႃႇ။ ႁဝ်းၶႃႈလၢတ်ႈသိုဝ်ႈသိုဝ်ႈ မၢၼ်ႈၼၼ်ႉ ႁဝ်းၶႃႈၸဵပ်းၸႂ်ၼိုင်ႈပုၼ်ႈ မႃးလွၵ်ႇႁဝ်း။ ၵူၺ်းၼႃႇ တႆးလွၵ်ႇတႆးၼႆႉၼႆ ႁဝ်းၶႃႈၸဵပ်းၸႂ်သွင်ပုၼ်ႈ။ ၵွပ်ႈပိူဝ်ႈႁဝ်းၸဵပ်းၸႂ်သွင်ပုၼ်ႈသၢမ်ပုၼ်ႈလႃႇၼႆ ပီႈၼွင်ႉၶႃႈ။ ၵွပ်ႈပိူဝ်ႈႁဝ်းၶႃႈပဵၼ်ၼိူဝ်ႉလိူတ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်း ၽႃႇသႃႇၵႂၢမ်းလၢတ်ႈ ပဵၼ်ဢၼ်လဵဝ်ၵၼ်သေ သမ်ႉမႃးလွၵ်ႇၵၼ်ၶိုၼ်းၼႆ ႁဝ်းၶႃႈလီၸဵပ်းၸႂ်ၼႃႇ။ ၼႆႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဢမ်ႇဝႃႈပွတ်းႁွင်ႇပွတ်းၸၢၼ်းၶႃႈၼေႃႈ။ ႁဵတ်းၼႆလႄႈဝႃႈၼၼ်လႃႇၼႆ မိူဝ်ႈၵႃႈၵွၼ်ႇပူၼ်ႉၶိုၼ်းပလၢင်ႇမႃး ၼႂ်းပီၵၢႆၼေႃႈ ပီႈၼွင်ႉၼေႃႈ ဢၼ်မႃးၼႂ်းတၢင်းၶူဝ်းၶဵဝ် ငႃႈငၢမ်ႈ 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 တေၶဝ်ႈလႄႈဢမ်ႇၶဝ်ႈ တေယဝ်ႉလႄႈဢမ်ႇယဝ်ႉ တေဢဝ်လႄႈဢမ်ႇဢဝ် တေယွၵ်ႇလႄႈဢမ်ႇယွၵ်ႇ ငႃႈငၢမ်ႈ ငႃႈငၢမ်ႈၵၼ်ယူႇၼၼ်ႉ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပွတ်းတၢင်းမူႇဝၢၼ်ႈၼႆႉၼႃႇ ၶႃႈၵေႃႈလိုမ်းပႆ ၶႃႈၵေႃႈလိုမ်းၵႂႃႇ ပီႈၼွင်ႉႁဝ်းၵေႃႈလႆႈယိၼ်းယူႇ။ မၢၼ်ႈၵေႃႈထူဝ်းသိုၵ်းၶဝ်ႈၸူးၶူဝ်းၶဵဝ် ၶူဝ်းၶဵဝ်ၵေႃႈဝႃႈ ႁဝ်းဢမ်ႇပၢႆႈ ႁဝ်းဢမ်ႇသုတ်ႈ ႁဝ်းဢမ်ႇထွႆ ပေႃးမႃးႁဝ်းတူပ်ႇတႄႉ ပတ်ႉတႄႉ ႁႅပ်ႇတႄႉ ဢဝ်တႄႉ ပီႈၼွင်ႉၵေႃႈၼႃႇ ၸူမ်းၸွမ်းၼမ်ႉၸႂ်သိုၵ်းၶူဝ်းၶဵဝ်ဝၢၼ်ႈႁၢမ်း သိုၵ်းၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ တီႈလဵဝ်ဝႃႈၼႃႇ ၸူမ်းၸွမ်း ၽူႈၵတ်ႉၶႅၼ်ႇ လူင်ႉလႅၼ်ႇၵၢၼ်သိုၵ်း တိုၵ်းသိုၵ်းသိူဝ် ဢၼ်ပဵၼ်ၶူဝ်းၶဵဝ်ၶႃႈ ၸူမ်းၸွမ်း။ ၵႂႃႇပူၼ်ႉၵူၼ်းမႃး ယိုဝ်းၵၼ်ပႅပ်ႉလဵဝ် ယိုၼ်ႉၵမ်းၼႆႉ မွၵ်ႈ 10 ၼႃးထီး မွၵ်ႈၵႃႈႁိုဝ်ၼႆၵူၺ်း။ ပီႈၼွင်ႉၼႃႇ ၵေႃႈၵိုတ်းၵႂႃႇ ယဵၼ်ၵႂႃႇပႅတ်ႈၵမ်းၼိုင်ႈၼႃႇ ယဵၼ်ၵႂႃႇပႅတ်ႈလႃႈၼႃႇ။ မူႇဝၢၼ်ႈၼႆႉ မိူဝ်ႈၼၼ်ႉ လႆႈၵၢဝ်ႇၶၢတ်ႈတႅမ်ႈဝႆႉ မိူဝ်ႈလဵဝ် သမ်ႉ လိူၵ်ႈလိူၵ်ႈတႄႇတႄႇ ပဵၼ်ဢွၵ်ႇမႃးထႅင်ႈ။ ဢၼ်ၼႆႉ လွင်ႈပႅတ်ႉလႅၼ်ၼႃႇ ပီႈၼွင်ႉၼႃႇ။ ပႅတ်ႉလႅၼ်ၸိူင်ႉလႃႇ ၵမ်းၼႆႉ မၢၼ်ႈထူဝ်းသိုၵ်း မၢၼ်ႈလၢတ်ႈတီႈၶူဝ်းၶဵဝ်ဝၢၼ်ႈႁၢမ်း ၶူဝ်းၶဵဝ်ဝၢၼ်ႈႁႆးဝႃႈ ႁႂ်ႈထွႆပၼ် ၼႂ်းဢွင်ႈတီႈ ဢၼ်တီႈၶူဝ်းၶဵဝ်ယူႇၼၼ်ႉ။ ၶူဝ်းၶဵဝ်ဝႃႈ ႁဝ်းဢမ်ႇထွႆ ႁဝ်းထွႆဢမ်ႇလႆႈ ႁဝ်းဢမ်ႇမီးၵၢၼ်ထွႆ ႁဝ်းဢမ်ႇမီးၵၢၼ်သုတ်ႈ ႁဝ်းဢမ်ႇမီးၵၢၼ်ႁူၼ်လင် ပေႃးမႃးၵေႃႈ ႁဝ်းတူပ်ႇ ႁဝ်းယိုဝ်း ႁဝ်းတၢပ်ႇ ႁဝ်းတႅၼ်း ၵျႃႉတႄႉ ပီႈၼွင်ႉႁဝ်းၼႃႇ ၵျႃႉတႄႉ တူပ်းမိုဝ်းပၼ် ၼမ်ႉၵတ်ႉ တၢင်းႁတ်းတၢင်းႁၢၼ်ၼႆႉ ၵျႃႉတႄႉ ပေႃးပဵၼ်ၸိူင်ႉၼၼ် ပီႈၼွင်ႉႁဝ်းၼႃႇ။ ၶိုဝ်းလႄႈၵေႃႈ ၶႃႈၼႆႉ ဢွၵ်ႇမႃးလၢတ်ႈထႅင်ႈလႃႈ ၼႆ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈ ဢၢႆႈၸၢႆးလၢႆးဢွၼ်ႇ မၼ်းလၢတ်ႈမႃးလၢႆဝႃႈ ၵမ်းၼၼ်ႉ မိူဝ်ႈမၢၼ်ႈတေယိုဝ်းၶူဝ်းၶဵဝ်လႆႈလႄႈ ၸုမ်းပၼ်ႁႅင်းၶူဝ်းလၢႆးတႄႉ လီၸႂ်ၼႃႇ ၸူမ်းၸႂ်ၼႃႇ သိူဝ်းၸႂ်ၼႃႇ ဝႃႈၸိူင်ႉၼၼ်ၼႆ ပီႈၼွင်ႉႁဝ်းၼႃႇ။ ၽိူဝ်ႇထိုင်ဝႃႈ ၶူဝ်းၶဵဝ်ႁၢင်ႈသိုၵ်းလူင်းၵႂႃႇၸူးမၢၼ်ႈၼႆ ပႂ်ႉထႅမ်မၢၼ်ႈၼႆ ၵမ်းၼႆႉ ပဵၼ်ႁိုဝ်ၵမ်းၼႆႉ ၽၢႆႇၼၢင်း ပၼ်ႁႅင်းသိုၵ်းၶူဝ်းလၢႆး ပဵၼ်ႁိုဝ်ၵမ်းၼႆႉ ႁႂ်ႈမၼ်းၼႆႉ ပီႈၼွင်ႉၶႃႈ။ ၵွပ်ႈပိူဝ်ႈ သိုၵ်းၶူဝ်းၶဵဝ်ၶဝ် ပိူၼ်ႈထွႆဢႃႈ မိူဝ်ႈၼႆႉ ႁၢမ်းတႄႉ တၢပ်ႇတႄႉ ၶမ်းတႄႉ ႁႅပ်ႇတႄႉ ဝႃႈၸိူင်ႉၼႆ ပီႈၼွင်ႉၶႃႈၼႃႈ။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ထွမ်ႇတူၺ်းလီလီ တၢင်းဢၼ်ၵူၼ်းတႅၵ်ႈတူဝ်ႇၼူဝ်ႇသေႃႇ ၵူၼ်းဢွၵ်ႇ ประกาศข่าว อ่านข่าว สื่อข่าวၼၼ်ႉ ပဵၼ်ဢၢႆႈတႆးဢွၼ်ႇၼႃႈ ပီႈၼွင်ႉၶႃႈၼႃႈ။ ထွမ်ႇတူၺ်းလီလီၶႃႈ။ တၢင်းၶဝ်ႁဵတ်း ၶဝ်ႁဵတ်းၶိုၼ်ႈမဵဝ်းၼိုင်ႈ။ ပေႃးၶဝ်လၢတ်ႈၶိုၼ်ႈၼိူဝ်လွႆ ၶဝ်တေၵႂႃႇတၢင်းၼမ်ႉၼႃႈ၊ ၶဝ်တေၵႂႃႇတၢင်းပဵင်း ပီႈၼွင်ႉၼႃႈ။ ပေႃးၶဝ်တေၵႂႃႇၼႂ်းဝဵင်း ၶဝ်တေၵႂႃႇဝၢၼ်ႈၼွၵ်ႈ၊ ပေႃးၶဝ်တေဝၢၼ်ႈၼွၵ်ႈ ၶဝ်ၵႂႃႇၼႂ်းဝဵင်း။ ၵွပ်ႈပိူဝ်ႈၼၼ်လႄႈ တၢင်းတူဝ်လႄႈႁူဝ်ၸႂ်ၶဝ် ဢၼ်ၶူဝ်းၶဵဝ်ႁဵတ်းၼႆႉ ဢမ်ႇမိူၼ်ၵၼ်။ လွၵ်းလၢႆးဢၼ်မၢၼ်ႈတေယိုဝ်း SSP ၶူဝ်းၶဵဝ်လႄႈ ၶူဝ်းၶဵဝ်တေယိုဝ်း SSPP ဢၼ်ဝႃႈၼၼ်ႉ ဢၼ်မိူဝ်ႈလဵဝ်ၼႆႉ ငႃႇငမ်ႉ ငႃႇငမ်ႉထႅင်ႈယဝ်ႉ ပီႈၼွင်ႉၼႃႈ။ ငႃႇငမ်ႉ ငႃႇငမ်ႉ တေၶဝ်ႈဢမ်ႇၶဝ်ႈထႅင်ႈ တေယွၵ်းဢမ်ႇယွၵ်း တေယဝ်ႉဢမ်ႇယဝ်ႉ ငႃႇငမ်ႉ ငႃႇငမ်ႉ ၸမ်ဝႆႉ မုင်ႈတႅၵ်ႈၼႆႉၼႃႈ ပီႈၼွင်ႉၼႃႈ။ မႃးတႄႉ ယိုဝ်းတႄႉ ႁမ်ႉတႄႉ တၢပ်ႇတႄႉယဝ်ႉဢႃႈ ပီႈၼွင်ႉၶႃႈ။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ဢၼ်ၼႆႉမၼ်းပဵၼ်ၵၢၼ်ၽၢမ်းတႃၶႃႈ ပီႈၼွင်ႉၶႃႈၼႃႈ၊ ၵၢၼ်ၽၢမ်းတႃၵူၼ်းမိူင်း။ ႁိုဝ်လႄႈဝႃႈၼၼ်ၼႃႇ ၶူဝ်းၶဵဝ်ၼႆႉ ဢဝ်တႄႉ ႁဝ်းၼႆႉယိုဝ်းမၢၼ်ႈတႄႉ တၢပ်ႇမၢၼ်ႈတႄႉ ႁႅပ်ႇမၢၼ်ႈတႄႉ မိူၼ်ၶူဝ်းလၢႆး ၶူဝ်းလၢႆးၼႆႉ ႁဵတ်းဢၼ်ၸီႇၼၼ်ႉၼႃႇ မၼ်းယိုဝ်းမၢၼ်ႈလူး ၼႆၼႃႇ ပီႈၼွင်ႉၶႃႈ။ ၶႂ်ႈၵူၼ်းမိူင်းၼႆႉ ႁၼ်လီတၢင်းၶဝ် ႁၼ်ၸႃႉတၢင်းၶူဝ်းလၢႆးထႅင်ႈ ပီႈၼွင်ႉၼႃႇ။ ၽဵင်ႇတၢင်းႁၼ်ၼိုင်ႈၵေႃႈ ၶႃႈဝႃႈတႄႉ လွင်ႈႁဵတ်းလႄႈလွင်ႈသၢင်ႈၼၼ်ႉ မၼ်းပဵၼ်လွင်ႈႁၼ်လီလႄႈႁၼ်ႁၢႆႉၸွမ်းတႄႉ ပီႈၼွင်ႉ။ ပေႃးႁဵတ်းလီ ၵူၼ်းမိူင်းႁၼ်လီ၊ ပေႃးႁဵတ်းႁၢႆႉ ၵူၼ်းမိူင်းႁၼ်ႁၢႆႉ။ ၽႅၼ်ႁုၵ်ႉႁၢႆႉၶွင်ဢၼ်မၢၼ်ႈလႅၼ်တႆးႁဝ်းသေဢမ်ႇၵႃး ႁူမ်ႈပႃးၶူဝ်းၶဵဝ်လႅၼ်ၵူၼ်းမိူင်းတႆးႁဝ်းၶႃႈထႅင်ႈၼႆႉ ပီႈၼွင်ႉၶႃႈ ၼႆႉဢႃႈ ဢၼ်ၵဝ်ၶႃႈဝႃႈ ၸဵပ်းၸႂ် လၢႆပုၼ်ႈလၢႆၶၢဝ်း တႄႉတႄႉဝႃႈ သၢမ်ပုၼ်ႈသီႇပုၼ်ႈ။ လိူဝ်သေၼၼ်ႉၵႃႈ ႁဵတ်းလႃႇၼႆ ထိုင်ဝႃႈၸဵပ်းၸႂ်ပဵၼ်ပၢၵ်ႇပုၼ်ႈၼႃႇ ႁူမ်ႈမိုဝ်းယၢၼ်ႇသူႇၽူႈၶဵၼ် ၽူႈဢုမ်ဢိုင်မိူင်းတႆးႁဝ်း ဢၼ်ပဵၼ်မၢၼ်ႈၼႃႈၵမ်ႇၼႃႈလမ်ၼၼ်ႉ ႁူမ်ႈမိုဝ်းၵၼ်တင်းမၢၼ်ႈသေ မႃးလႅၼ်ၵူၼ်းမိူင်းတႆးႁဝ်း မႃးပွတ်းႁွင်ႇပွတ်းၸၢၼ်းဝႃႈ မၢၼ်ႈလႄႈတင်းၶူဝ်းၶဵဝ် တေယိုဝ်းၵၼ်ၼၼ်ႉဝႃႈ ပီႈၼွင်ႉၶႃႈၼႃႇ။ ၶူဝ်းၶဵဝ်တေယိုဝ်းမၢၼ်ႈဝႃႈၼၼ် လႅၼ်ၵူၼ်းမိူင်းႁဝ်းၶႃႈ တႄႉတႄႉဝႃႈ ပီႈၼွင်ႉၶႃႈၼႃႇ။ ၼႃႇ လႅၼ်သူၼ်ယၢင်း လႅၼ်သူၼ်လႅၼ်ႁႃႈ လႅၼ်ၼႃး ယင်းမီးတီႈတိုၵ်းတီႈသုတ်းမၼ်း။ ဢၼ်လႅၼ်ၶူဝ်းၶဵဝ် လႅၼ်တေႃႇၵူၼ်းမိူင်း လႄႈ လႅၼ်မၢၼ်ႈ လႅၼ်တေႃႇၵူၼ်းမိူင်း သွင်မူႇသွင်ၸုမ်း ၸိူဝ်းၼႆႉ ႁူမ်ႈဝႃႈမႃး လႅၼ်ၵူၼ်းမိူင်းတႆးႁဝ်းၼႆႉ ဢမ်ႇမီးတီႈသုတ်းတီႈသဵင်ႈမၼ်းသေပွၵ်ႈ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ။ လႅၼ်ယၢဝ်းယၢဝ်း ၶၢဝ်းႁိုင်ႁိုင် ဢမ်ႇႁူႉဝႃႈ ပီလႂ်လိူၼ်လႂ် မၼ်းတေသုတ်းသဵင်ႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ၽၢမ်းတႃၵၢၼ်မိူင်း ပီႈၼွင်ႉဢႃႈ ဢဝ်ၶႄႇတိတ်ႉ ပိူၼ်ႈဝႃႈ ဢဝ်ၸိုဝ်ႈသဵင်ၶဝ်ႈတူဝ်ၸဝ်ႈၵဝ်ႇဝႃႈ ပေႃးၵူၼ်းဢၼ်ၵူၼ်းမိူင်းတႆးႁဝ်းၶႃႈ ဢမ်ႇႁူႉၵၢၼ်မိူင်း ဢမ်ႇႁူႉၵဵမ်းၵၢၼ်မိူင်း ဢမ်ႇၸွမ်းလၵ်းၵၢၼ်မိူင်းၼႆ မၢၼ်ႈတႄႉ ႁဝ်းတေ ၶူဝ်းၶဵဝ်ႁဝ်းယိုဝ်းမၢၼ်ႈတႄႉၼႆ သိုၵ်းၶူဝ်းၶဵဝ် ၵႅပ်ႉတႄႉၼႆ ၵျႃႉတႄႉၼႆ ၶႅၼ်ႇတႄႉၼႆ ႁဵတ်းၶိုၼ်း မၢၼ်ႈၵေႃႈၸမ်ႉ ဢဝ်လႃႈလႄႈ မၢၼ်ႈၵေႃႈၸမ်ႉႁတ်းၶဝ်ႈယိုဝ်း မၢၼ်ႈၵေႃႈၸမ်ႉႁတ်းၶိုၼ်ႈ ၼႆႉၼႃႇ ပဵၼ်ႁိုဝ်လႃႇ ၼမ်ႉၵျိူတ်ႈၽီမိုဝ်းႁဝ်း တင်းၵတ်ႉတင်းၶႅၼ်ႇႁဝ်း မၢၼ်ႈႁတ်းၶိုၼ်ႈၼူၼ်ႉၼႆ မၢၼ်ႈၵူဝ်ႁဝ်း မၢၼ်ႈထွႆ မၢၼ်ႈသုတ်း မၢၼ်ႈမိူဝ်းယဝ်ႉ ႁႂ်ႈၼႃႇ ပီႈၼွင်ႉႁဝ်းၶႃႈ။ ၵေႃႈၵမ်းၼႆႉ ဢဝ်မႃးလၢတ်ႈၵမ်းၼႆႉ ပဵၼ်ႁိုဝ်ၵမ်းၼႆႉ သူဝႃႈမၢၼ်ႈတေယိုဝ်းႁဝ်း မၢၼ်ႈဢမ်ႇတၼ်းလႆႈယိုဝ်းႁဝ်း မၢၼ်ႈထွႆမိူဝ်းၶိုၼ်းယဝ်ႉ ယၢၼ်ႇၵုင်ႇ မၼ်းတလေး ၼေႇပျီႇတေႃႇ ပဵၼ်ႁိုဝ်လႃႇ တွင်ႇၶဝ်ႁတ်းယိုဝ်းႁဝ်းႁိုဝ်ၼႆ တွင်ႇၶဝ်ႁတ်းယိုဝ်းၶူဝ်းၶဵဝ်ႁဝ်းႁိုဝ် ႁႂ်ႈႁိုဝ်ၼႆ တူၺ်းလႄႈ ၽႂ်ႁၢႆႉမႃးလႄႈ ႁႄႉ ၼႆ ပီႈၼွင်ႉႁဝ်းၶႃႈၼႃႈ။ ၵမ်းၼၼ်ႉ ၵမ်းၼႆႉ သမ်ႉဢဝ်ၸိုဝ်ႈဢဝ်သဵင်ၶဝ်ႈတူဝ်ၸဝ်ႈၵဝ်ႇ ၼႆယဝ်ႉ။ ဢၼ်ယၢၼ်ႇသူႇၽူႈၶဵၼ်လႄႈတင်းမၢၼ်ႈ တင်းမၢၼ်ႈလႄႈတင်း ၽူႈၶဵၼ်ႁဝ်းလႄႈတင်းၸိူဝ်ႉၶိူဝ်းတႆးႁဝ်း ဢၼ်ပဵၼ်သိုၵ်း SP ၼၼ်ႉၼႃႇ ႁူမ်ႈတိၼ်ႁူမ်ႈမိုဝ်းၵၼ်တင်းမၢၼ်ႈသေလႄႈ လႅၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇမီးတီႈသုတ်းတီႈသဵင်ႈ ဢမ်ႇမီးၶွပ်ႇၶဵတ်ႇ ပီႈၼွင်ႉႁဝ်း လႅၼ်ဢၼ်ၼႆႉ မႃးႁူႉတီႈလႅၼ်ထႅင်ႈလၢႆပီလၢႆပၢၵ်ႇႁဵင်ပီ ပီႈၼွင်ႉႁဝ်း ဢၼ်ၼႆႉႁဝ်းၶႃႈ လီမိူဝ်ႇလီၸင်း လီၸၢၼ်း တႄႉတႄႉဝႃႈ ပၢၵ်ႇႁဵင်ပီၶႃႈ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈႁဝ်း ဢၼ်ၼႆႉၼႃႇ။ ပေႃးၶဝ်ယိုဝ်းၵၼ်ၼႆ တီႈႁိုဝ်ယိုဝ်းၵၼ်လႆႈ ၵဝ်ၶႃႈၵေႃႈယၢမ်ႈလၢတ်ႈၼႄပီႈၼွင်ႉႁဝ်းၶႃႈဝႃႈ မၢၼ်ႈ ဝႃႉ ၶူဝ်းၶဵဝ် မၼ်းယိုဝ်းၵၼ်ဢမ်ႇလႆႈၶႃႈ ပီႈၼွင်ႉၶႃႈၼႃႇ။ မၢၼ်ႈ ၶူဝ်းၶဵဝ် ယိုဝ်းၵၼ်ဢမ်ႇလႆႈၶႃႈၼႃႇ။ ပေႃးဝႃႈ မၢၼ်ႈ ၶူဝ်းၶဵဝ် မၢၼ်ႈ ဝႃႉ ၵူဝ်းၵၢင်ႉ ၶၢင် TNLA ပေႃးဝႃႈပဵၼ်ၸွမ်း ပၵ်းပိူင်ဢၼ်ပဵၼ် FPNCC ၸုမ်းၸဵတ်းၸုမ်းၼၼ်ႉတႄႉ ၶဝ်တေလႆႈၽွမ်ႉႁူမ်ႈၵၼ်တင်းၸဵတ်းၸုမ်းၼႆႉ ႁႂ်ႈၵႂႃႇယိုဝ်းမၢၼ်ႈၼႃႇ တီႈတႄႉ ၶဝ်တေဢမ်ႇလႆႈပၼ်ၶၢင်ယိုဝ်းမၢၼ်ႈၸုမ်းလဵဝ်ၵူၺ်း၊ ၶဝ်တေဢမ်ႇလႆႈပၼ်ၵူဝ်းၵၢင်ႉယိုဝ်းမၢၼ်ႈၸုမ်းလဵဝ် ပီႈၼွင်ႉၼႃႇ။ ၸဵတ်းၸုမ်းၼၼ်ႉ မၢၼ်ႈယိုဝ်းတင်းလၢႆ တေလႆႈႁၢမ်ႈၼၼ်ႉၼႃႇ။ ပေႃးဢမ်ႇႁၢမ်ႈတင်းမိူင်းၶၢင်ၵေႃႈ တေႁၢမ်ႈတင်းမိူင်းတႆး ႁၢမ်ႈတင်းၶူဝ်းၶဵဝ် ၶူဝ်းၶဵဝ်ႁၢမ်ႈမၢၼ်ႈၼႃႇ၊ တဢၢင်းၵေႃႈႁၢမ်ႈမၢၼ်ႈၼႃႇ၊ ၵူဝ်းၵၢင်ႉႁၢမ်ႈမၢၼ်ႈၼႃႇ၊ ဝႃႉၵေႃႈသပ်းမၢၼ်ႈၼႃႇ။ သလူဝ်ႇၵႅၼ်ႇလႄႈ ၼႃႇယူဝ်ႇပၢႆႇလႄႈ ၵၢၼ်မိူင်း ၵၢၼ် ၵၢၼ်ပဵၼ်တႄႉမၼ်း တေလႆႈႁဵတ်းၸိူင်ႉၼၼ် ပီႈၼွင်ႉၶႃႈ။ ၵူၺ်းၼႃႇ ႁဝ်းမႃးတူၺ်းၼႂ်းသႆႉ ၼႂ်းသႆႉလၢႆးၶူင်းၼႂ်းၶွင်ၸုမ်းၸဵတ်းၸုမ်းၼၼ်ႉ ၶူဝ်းၶဵဝ် TNLA ဝႃႉ ၶဝ်ပဵၼ်ဢၼ်လဵဝ်ၵၼ် မႃးတၢင်းဢၼ်လဵဝ်ၵၼ်။ ၵူဝ်းၵၢင်ႉၵပ်းၶၢင် ပႆတၢင်းၵႂႃႇတၢင်းပုၼ်ႉ ႁဵတ်းၼၼ်ၵေႃႈ ပဵၼ်ဢၼ်လႂ် ႁဵတ်းႁႂ်ႈၶၢင်ၼႆႉ သမ်ႉယိုဝ်းမၢၼ်ႈယူႇ မိူဝ်ႈလဵဝ်ၼႆႉ လႆႈတၢင်းၵူဝ်းၵၢင်ႉၼႆႉ ယိုဝ်းမၢၼ်ႈယူႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈ တွင်းတူၺ်းလီလီၼႃႇ ပီႈၼွင်ႉႁဝ်းၼႃႇ။ ထႅင်ႈ ပေႃးပဵၼ်ၸိူင်ႉၼၼ် ၶၢင်ၵေႃႈ ဢမ်ႇၶႂ်ႈထွမ်ႇဝႃႉၼႃႇ ပီႈၼွင်ႉ ဢမ်ႇထွမ်ႇဝႃႉ ၵွပ်ႈပိူဝ်ႈ ၶဝ်ယိုဝ်းမၢၼ်ႈယူႇ မိူဝ်ႈလဵဝ်ၼႃႇ။ ဢၼ်တီႈထွမ်ႇဝႃႉ မီးၽႂ် ၵဝ် TNLA လွႆၼႃႇ ပီႈၼွင်ႉၼေႃႈ။ ၵေႃႉထွမ်ႇဝႃႉလႃႇၼႆႉ ၵွပ်ႈပိူဝ်ႈၶဝ်ယိုဝ်းတၢင်းၼွင်ၶဵဝ် မိူဝ်ႈယၢမ်းပူၼ်ႉမႃးၼႃႇ လိူၼ်ၼႆႉ လိူၼ်ၼႆႉလႄႈ လိူၼ်ပူၼ်ႉမႃးလႄႈ ၼၼ်ႉၼႃႇ ၸိူင်ႉၼၼ် ၶဝ်ယိုဝ်းတၢင်းၼွင်ၶဵဝ် ၸိူင်ႉၼၼ် ပီႈၼွင်ႉၶႃႈ။ တင်း PDF သိုၵ်းၵႅတ်ႇၶေၵူၼ်းမိူင်းၼႃႇ တင်း TNLA ႁူမ်ႈမိုဝ်းၵၼ်ၼႃႇ ယိုဝ်း ၵမ်းၼႆႉ မၢၼ်ႈၵေႃႈ သႅတ်ႈတွႆႇၵႂႃႇတီႈပၢင်သၢင်း၊ ပၢင်သၢင်းၵေႃႈ သႅတ်ႈတွႆႇဝႃႉ ပေႃးသူယိုဝ်းမၢၼ်ႈတႄႉ ႁဝ်းတေဢမ်ႇၸွႆႈၵမ်ႉထႅမ်သူၼႆ ႁဵတ်းႁႂ်ႈငႅပ်ႈ ၸိပ်းငႅပ်ႈ သႅပ်ႇငႅပ်ႈ ယဵၼ်သီႇသီႇ ၸိူင်ႉၼႆ တေႃႇမိူဝ်ႈလဵဝ် ပီႈၼွင်ႉဢႃႈ။ လိူဝ်သေၼၼ်ႉၵေႃႈ သူလႆႈတီႉယွပ်း ဢၼ်ပဵၼ်သိုၵ်းၵႅတ်ႇၶေၵူၼ်းမိူင်း ပၼ်မၢၼ်ႈၼေႃႈ ၼႆၼႃႇ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ TNLA ၵေႃႈ ဢမ်ႇႁတ်းယိုဝ်းမၢၼ်ႈၶိုၼ်းယဝ်ႉ ပီႈၼွင်ႉၶႃႈၼႃႇ။ သိုၵ်းၸုမ်းၸၢဝ်းၶိူဝ်းဢွၼ်ႇၸိူဝ်းၼႆႉတႄႉ ၽႂ်ယႂ်ႇ ၽႂ်လိူဝ်ၶဝ် တေတႃႉၵေႃႈ ၶဝ်တဵမ်တိုၼ်း ႁတ်းတၵ်ႉသဵင်လွၵ်ႇ ပီႈၼွင်ႉၶႃႈ။ ပေႃးတႆးႁဝ်းၶႃႈ ယႂ်ႇမိူၼ်ဝႃႉၵေႃႈ ပလွင်ၵေႃႈ ဢမ်ႇႁတ်းတၵ်ႉသဵင်ၼႃႇ ပီႈၼွင်ႉၼႃႇ။ ဢမ်ႇႁတ်းတၵ်ႉသဵင်လွၵ်ႇ။ ပေႃးတႆးႁဝ်းဝႃႈ ယႃႇယိုဝ်းၼႆၵေႃႈ ၵႃႈလႆႈၵိုတ်းဢႃႉၼႃႇ။ မိူၼ်ၼင်ႇဝႃႉ ယႃႇယိုဝ်းမၢၼ်ႈၼႃႇၼႆ ၵႃႈလႆႈၵိုတ်း။ ႁိုဝ်လႄႈဝႃႈ ယႃႇယိုဝ်းမၢၼ်ႈၼႃႇၼႆ မၢၼ်ႈတင်းဝႃႉၶဝ် လူင်းလၢႆးမိုဝ်းၵၼ်လူး ၶဝ်ႁဵတ်း NCA ငြိမ်းချမ်း NCA ငြိမ်းချမ်းရေး မႃးၶဝ်ႈတင်း 34 ပီ တေႃႇမိူဝ်ႈလဵဝ်ၼႆႉလူး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႉၼႆႉ ႁူႉဝႃႈ ၼႂ်းၸၢဝ်းၶိူဝ်းတင်းမူတ်းၼႆႉ ဝႃႉတေဢဝ် မၢၼ်ႈတေဢဝ်ဝႃႉၼႆႉ ၵုမ်းၵမ်ႁူဝ်သိုၵ်းၸၢဝ်းၶိူဝ်းတင်းမူတ်းတင်းသဵင်ႈလူး ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ သိုၵ်းၸၢဝ်းၶိူဝ်းတင်းမူတ်းၼႆႉ မီးဝႃႉၼႆႉ တေလႆႈၵုမ်းၵမ်လႆႈၼႆ ဝႃႉထိုင်လႆႈ မၢၼ်ႈထိုင်လႆႈ ၸႂ်ႉလွၵ်းလၢႆး ဢဝ်ၼမ်ႉမၼ်းမူၶိုၼ်း ၶူဝ်ၼိူဝ်ႉမူ ဢဝ်ၸၢဝ်းၶိူဝ်းၶိုၼ်း ဢုပ်ႉပိူင်ႇၶိုၼ်းၸၢဝ်းၶိူဝ်းၼၼ်ႉယဝ်ႉ မၼ်းတေႁိုဝ်ၵႂႃႇယိုဝ်းမၢၼ်ႈလႆႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၶူဝ်းၶဵဝ်ပဵၼ်လုၵ်ႈၼွင်ႉဝႃႉ ဝႃႉပဵၼ်တႆးၵေႃႉတင်းမၢၼ်ႈ မၼ်းတေႁိုဝ်ၵႂႃႇယိုဝ်းၵၼ်လႆႈ ပီႈၼွင်ႉႁဝ်းၶႃႈ။ ထွမ်ႇၵဝ်ၶႃႈလႃႈလီလီ ၶူဝ်းၶဵဝ်ပဵၼ်လုၵ်ႈၼွင်ႉဝႃႉ တပႄးဝႃႉ လုၵ်ႈၸုမ်းဝႃႉ လုၵ်ႈၸုမ်းၸဵတ်းၸုမ်း ဝႃႉ ပဵၼ်တႆးၵေႃႉလီတင်းမၢၼ်ႈ ၵႃႉၶၢႆ ဢမ်ႇဝႃႈတႃႈႁိူဝ်း တၢင်းႁိူဝ်း ၼမ်ႉသၢင်းၽေႃး ၼမ်ႉပၢင်ႇလၢႆႇ တၢင်းႁိူဝ်းမိၼ် တၢင်းၵႃး တၢင်းၵႃးမၢၼ်ႇလူင် တၢင်းဢီႈသင်ဢီႈသင်ၼႆႉ ဝႃႉတင်းမၢၼ်ႈၶဝ် ၵႃႉပွင်မိုဝ်းၵၼ် ပီႈၼွင်ႉၶဝ် ၵႃႉဝႃႈၵႃႉပဵၼ် ၵႃႉလႆႈၵူႈတီႈ ပီႈၼွင်ႉၶႃႈ။ ဝႃႉလႄႈတင်းမၢၼ်ႈ တေၵႂႃႇယိုဝ်းၵၼ် ပီႈၼွင်ႉၶႃႈ။ မႃးတူၺ်းတၢင်းၵုင်ႇပႃႇၶႅၼ်ႇ ၼမ်ႉမၢင်သၢင်းၸိူဝ်းၼႆႉ ပီႈၼွင်ႉၶႃႈ တဵမ်သဵင်ႈလူးမၢၼ်ႈ တင်းဝႃႉ လႄႈမၼ်းယိုဝ်းၵၼ်လူး။ တေယိုဝ်း ပီႈၼွင်ႉၶႃႈ။ မၼ်းလႆႈသင်လူး ဝႃႉတေယိုဝ်းမၢၼ်ႈ တေလႆႈသင်လႃႇ။ ဝႃႉမၼ်းယိုဝ်းၶူဝ်း RCSS မၼ်းလႆႈပိုၼ်ႉတီႈၵုမ်းၵမ်လူး။ မၼ်းယိုဝ်းလႆႈတီႈ မၼ်းယိုဝ်းလႆႈ RCSS မၼ်းယိုဝ်းလႆႈတီႈ ပႃႇမႆႉပႃႇတွၵ်ႇလူး တူၼ်ႈမႆႉတူၼ်ႈတွၵ်ႇလူး ႁူၺ်ႈႁူၺ်ႈလွႆလွႆလူး ပေႃးႁႄႉ ပေႃးငိုၼ်း ပေႃးၶမ်းလူး ပေႃးမၼ်းယိုဝ်း RCSS မၼ်းလႆႈလူး။ ပေႃးမၼ်းၵႂႃႇယိုဝ်းမၢၼ်ႈ မၼ်းတေလႆႈသင်လႃႇ ပီႈၼွင်ႉႁဝ်းၶႃႈ။ ဝႃႉမၼ်းလႆႈလူး တေၵႂႃႇယိုဝ်းႁႅင်းလႃႇ။ ၵွပ်ႈပိူဝ်ႈမိူဝ်ႈလဵဝ် မၢၼ်ႈပၼ်မၼ်းလုလၢတ်ႈယေး မိူၼ်တင်းမိူင်းၵွၼ်းၶေႃ ယူႇပၢင်သၢင်းပုၼ်ႉယဝ်ႉ။ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ယႃႇပေဝူၼ်ႉၵႂၢင်ႈ ယႃႇပေၶဝ်ႈၸႂ်ၽိတ်း။ ၵဝ်ၶႃႈၸင်ႇမႃးလၢတ်ႈၼႄပီႈၼွင်ႉႁဝ်းၶႃႈဝႃႈ မီးၵူၼ်းမၢင်ၸုမ်း မၢင်ၵေႃႉ မၢင်ဝၢၼ်ႈ မၢင်မိူင်း မၢင်ဢိူင်ႇ တေဢမ်ႇၶဝ်ႈၸႂ် လွၵ်းလၢႆးၵၢၼ်မိူင်း ဢၼ်ဝႃႈ မၢၼ်ႈ ၶူဝ်းၶဵဝ်လႄႈတင်းမၢၼ်ႈ ႁူမ်ႈတိၼ်ႁူမ်ႈမိုဝ်းၵၼ်သေ ပႅတ်ႉလႅၼ်ၵူၼ်းမိူင်းႁဝ်းၶႃႈထႅင်ႈယဝ်ႉ။ ၼႆႉပဵၼ်ပွၵ်ႈၵမ်းထီႉသွင်ၶႃႈ ဝႃႈၼႂ်းၸိူင်ႉၼႆႁေလႄႈ ၼႃႈ ပီႈၼွင်ႉ။ ၼႆႉပဵၼ်ပွၵ်ႈၵမ်းထီႉသွင် ငႃးငမ်း ငႃးငမ်း ယွၵ်ႇၵေႃႈဢမ်ႇယွၵ်ႇ ယဝ်ႉၵေႃႈဢမ်ႇယဝ်ႉ ပီႈၼွင်ႉႁဝ်းၶႃႈၼႃႈ။ ဢဝ်ၵေႃႈဢမ်ႇဢဝ် ႁႅင်းငႃးငမ်း ငႃးငမ်း။ ၵမ်းလိုၼ်းသုတ်းမႃး မၢၼ်ႈၵေႃႈဝႃႈထွႆ ပေႃးမၢၼ်ႈႁဵတ်းၵႅင်ႈထွႆပၼ်ႁေ ၼႆႉၼႃႇ မၢၼ်ႈဢမ်ႇႁတ်းယိုဝ်းၶူဝ်းၶဵဝ် ၼႆႉၼႃႇ ၶူဝ်းၶဵဝ်မီးၵွင်ႈ မီးသိုၵ်း မီးႁႅင်း မီးၵူၼ်း မီးဢူၺ်းလီတင်းၼမ် ၼႆႉၼႃႇ မိူၼ် RCSS RCSS မီးသွင်ၵွင်ႈၵေႃႈ မီးၵွင်ႈယွၵ်ႇၵွင်ႈယႅၵ်ႇ ၶႃႈ ပၼ်ၼႆ ပီႈၼွင်ႉႁဝ်းၶႃႈ။ ဢၼ်မႃးတၢႆၸွမ်းလိၼ်လွႆ ၸွမ်းလွႆ တိၼ်လွႆ လွႆလႄႈ ၸိူဝ်းၼၼ်ႉ တၢႆယွၼ်ႉၵွင်ႈယွၵ်ႇလၢႆလၢႆ ၵႃႈၼၼ်ႉ ပီႈၼွင်ႉႁဝ်းၶႃႈၼႃႈ။ ၵွပ်ႈပိူဝ်ႈၼၼ် ၵဝ်ၶႃႈၸင်ႇဝႃႈ ပီႈၼွင်ႉႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပေႃးၼိသႆႇဢၵျၢင်ႉၸိူဝ်းၼႆႉ ပႅတ်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်း တေသုမ်းထႅင်ႈတင်းၼမ် တေတၢႆထႅင်ႈတင်းၼမ်ၶႃႈ ပီႈၼွင်ႉႁဝ်းၶႃႈၼႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈလၢတ်ႈလွင်ႈၶူဝ်းၶဵဝ်ၼႆႉ ႁဝ်းၶႃႈလွင်ႈဢၵျၢင်ႉၸရိတၶဝ် ပီႈၼွင်ႉၶႃႈၼႃႈ။ ႁဝ်းၶႃႈဢမ်ႇၸိူၵ်ႈဢၵျၢင်ႉၸိူဝ်းၼႆႉၼႆ ႁဝ်းၶႃႈၸင်ႇလႆႈဢွၵ်ႇမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးၵဝ်ၶဝ် ယႃႇပေယုမ်ႇဝႃႈ မၢၼ်ႈတေယိုဝ်းၶူဝ်းၶဵဝ် ၶူဝ်းၶဵဝ်ယိုဝ်းမၢၼ်ႈ ၶူဝ်းၶဵဝ်ဢမ်ႇၶႂ်ႈယိုဝ်းမၢၼ်ႈ ယၢမ်ႈယိုဝ်းမၢၼ်ႈ ပီႈၼွင်ႉၶႃႈ။ ၶဝ်ပႂ်ႉယိုဝ်းဝႆႉ မၢၼ်ႈၵႂႃႇယိုဝ်းၶဝ်လႄႈ ၶဝ်ပႂ်ႉယိုဝ်း။ ပေႃးဝႃႈ ၶူဝ်းၶဵဝ်ယိုဝ်းမၢၼ်ႈၼႆႉ ပုင်ႇတႅၵ်ႈမၼ်း မိူၼ်ၼင်ႇၶူဝ်းၶဵဝ်မႃးယိုဝ်း RCSS ၼႆၼႆႉ ပိူၼ်ႈႁွင်ႉၸိူင်ႉၼၼ်ဝႃႈ ပေႃးဝႃႈၶူဝ်းၶဵဝ်ယိုဝ်း RCSS ၼႃႇ မၢၼ်ႈၵႂႃႇယႃႉတပ်ႉပၢင်သဝ်းၶဝ်ၵူၺ်းလႄႈ ၶဝ်ၸင်ႇၵွႆႈႁပ်ႉပိုတ်းတိုၵ်းယိုဝ်း ၵႄႈတပ်ႉၶဝ်ၵူၺ်းၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ၵဝ်ၶႃႈၵိုတ်းလိုဝ်ႈမၼ်းၵေႃႈလႆႈၼေႃႈ ပီႈၼွင်ႉၵူၼ်းမိူင်းတႆးၵေႃႈ ၶႃႈတင်းသဵင်ႈ ၵိုတ်းလိုဝ်ႈမၼ်းၵေႃႈလႆႈ ၵဝ်ၶႃႈလႆႈမိူဝ်းၶႃႈ ၵေႃႈလႆႈမိူဝ်းၼႃႇ။ မႂ်ႇသုင်ၶႃႈ ၵူႈၵူၼ်းတီႈၶဝ်ႈမႃးပၼ်ႁႅင်းလႅင်းၵဝ်ၶႃႈ ၸၢႆးၼေႃႈၼေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပေႃးမီးၵိၼ်ၶၢဝ်းယၢမ်းၼႆ ႁူပ်ႉထူပ်းၵၼ်ထႅင်ႈၶႃႈ။